မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်လႆႈသဵင်ၵမ်းၼႃႇ။ မႃး မႂ်ႇသုင်ၶႃႈ မႂ်ႇသုင် မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ မီးၵူၼ်းထဝ်ႈ ပၼ်တီႈယႃလီ ၶႃႈၵေႃႈဢဝ်မႃးၵိၼ်ၵူႈဝၼ်းၵူႈဝၼ်း။ ၶႃႈၵိၼ်မႃးမွၵ်ႈ 3 ပီၼႆႉဝႃႈ ၶႃႈႁၼ်ဢၵျူဝ်းဢႃႉ လီတႄႉတႄႉၶႃႈ။ ၵမ်းၼႆႉ ပေႃးမၼ်းလီတႄႉၼႆ ၶႃႈဝႃႈ ယႃႈၼႆႉ ၵူဝ်လိုမ်း မၼ်းပွင်းငၢႆႈ မၼ်းၵိၼ်ငၢႆႈ မၼ်းပဵၼ်ဢီႈယႃႁႃငၢႆႈ ယဝ်ႉၵေႃႈ ယေႃးၵႃႇႁၢႆ။ ယေႃးၵႃႇၶႃႈႁၢႆတႄႉ ၼိုင်ႈ လုပ်ႇႁူဝ်ၶဝ်ႇမႃး ၵွၵ်ႉၵႅၵ်ႉ ၵွၵ်ႉၵႅၵ်ႉ ဢၼ်ၼၼ်ႉၵေႃႈႁၢႆ။ သွင် ႁူဝ်ၶဝ်ႇၸဵပ်းၶႃႈ ၸဵပ်းလုပ်ႇၶႃႈၼႃႇ ႁူဝ်ၶဝ်ႇၸဵပ်း။ မၢင်ပွၵ်ႈၼွၼ်းတဵင် ၶႃသွင်ၶွၼ်တဵင်ၵၼ်ၼႆႉ ပေႃးတိုၼ်ႇမႃးၵေႃႈၸဵပ်း ဢလူဝ်း ပဵၼ်ထၢင်ႇၼႆၼႆႉ ၸဵပ်းလုပ်ႇ ယူႇယူႇၵေႃႈပဵၼ်လုပ်ႇၸဵပ်းၸိူင်ႉၼႆၼႃႇ ဢၼ်ၼၼ်ႉၵေႃႈႁၢႆၼႃႇ။ လုပ်ႇၵွၵ်ႉၵႅၵ်ႉ ၵွၵ်ႉၵႅၵ်ႉၵေႃႈႁၢႆ ဢႅဝ်ၸဵပ်း ႁူဝ်ၶဝ်ႇၸဵပ်းၵေႃႈႁၢႆ။ ယဝ်ႉၵူႈပွၵ်ႈၼႆႉ ၶႃႈၼွၼ်း ၼၢၼ်းလပ်းၼႃႇ ပေႃးၼွၼ်းၼႆ ၽိၼ်ႉၵႂႃႇၽိၼ်ႉမႃး ပိူၼ်ႈလပ်း တင်းႁိုင်ၶႃႈဢမ်ႇပႆႇလပ်း ဢၼ်ၼႆႉၵေႃႈႁၢႆ။ တေႃႈလဵဝ်တႄႉ ပေႃးၼွၼ်းၵေႃႈလပ်းလီၼႃႇ ပေႃးၼွၼ်းၵေႃႈလပ်းလီ လပ်းၵေႃႈလပ်းငၢႆႈ လပ်းၵေႃႈလပ်းၸဝ်ႉ။ ပေႃး 8 မူင်းၼႆႉ ၶႃႈၼွၼ်းလပ်းဢဝ်ဝႃႈ 8 မူင်းၵၢင်ၶမ်ႈၼႃႇ ၶႃႈၼွၼ်းၵူႈၶမ်ႈဢႃႉ 7 မူင်းပၢႆ 8 မူင်းၼႆႉ ၼွၼ်းလပ်း ၼွၼ်းလပ်းလီ။ ယဝ်ႉၵေႃႈ မိူဝ်ႈၵူႈပွၵ်ႈၼႆႉ ဢၢႆသူပ်းမဵၼ်ၶႃႈ လၢတ်ႈသိုဝ်ႈသိုဝ်ႈ ဢၢႆသူပ်းမဵၼ်။ တေႃႈလဵဝ်ၼႆႉ ဢၢႆသူပ်းၵေႃႈဢမ်ႇမဵၼ် ၶိူဝ်ႇၵေႃႈဢမ်ႇမဵၼ် ဢၢႆတူဝ်ၵေႃႈဢမ်ႇမဵၼ်။ မိူဝ်ႈၵူႈပွၵ်ႈၼႆႉ ပေႃးၶႃႈၸဵတ်ႉတူဝ်ၵၼ်ၼႆႉ ၶႃႈၶိုၼ်းၼူမ်တူၺ်းၼႆႉ မၼ်းမဵၼ်ၶႃႈ။ တႄႇဝႃႈ တေႃႈလဵဝ်ၼႆႉ ၶႃႈၵိၼ်ယႃႈၼႆႉမႃးလႆႈ 3 ပီၼႆႉ မၼ်းဢမ်ႇမဵၼ်ၶႃႈ။ ဢၢႆႁိူဝ်ႇၼႆႉ မၼ်းဢမ်ႇမဵၼ်ၶႃႈၼႃႇ။ ယဝ်ႉၵေႃႈ ယေႃးၵႃႇ ႁူဝ်ပၼ်ႇႁူဝ်မဝ်း ပေႃးၶႃႈၵိုင်ႉၵၢင်ႉလုၵ်ႉ ဢဝ်မဝ်းပႅတ်ႈလႄႈ လႆႈၶိုၼ်းၼင်ႈၶိုၼ်းၼႂ်းၵမ်ႈၼင်ႇၵဝ်ႇလုၵ်ႉ ဢၼ်ၼႆႉၵေႃႈႁၢႆၼႃႇ။ ၵိုင်ႉၵၢင်ႉလုၵ်ႉၵေႃႈမဝ်း ၼၼ်ႉၵေႃႈႁၢႆ။ ႁၢႆၸိူင်ႉၼႆၶႃႈ တီႈၶႃႈတူဝ်ထူပ်းတႄႉ မၼ်းပဵၼ်တူဝ်ထူပ်းၶႃႈ။ ၶႃႈပႄႉ ၶႃႈတေပၼ် တေလူႇ သူၸဝ်ႈ ပေႃးၽႂ်ၶႂ်ႈလႆႈ လၢႆးပွင်းဢီႈယႃလီ ပွင်းငၢႆႈ ၵိၼ်ငၢႆႈ ႁၢႆတႄႉ။ ဢီႈယႃၼႆႉ မီးသၢမ်မဵဝ်းၵူၺ်းၶႃႈ။ ဢီႈယႃၼႆႉ မီးသၢမ်မဵဝ်းၵူၺ်း။ ၵူၺ်းၵႃႈ လူဝ်ႇၵိၼ်ၵူႈဝၼ်းၶႃႈၼႄႇ။ ၵူၺ်းၵႃႈ လူဝ်ႇၵိၼ်ၵူႈဝၼ်းၶႃႈ။ ၶႃႈယူႇမိူင်းထႆး ယူႇၵဵင်းမႆႇၶႃႈ။ ၶႃႈယူႇမိူင်းၼႆႉ မၼ်း မၢၵ်ႇမႆႉၼႆႉ မၼ်းမီး 12 လိူၼ်ၶႃႈၼေႃႈ။ မၼ်းသိုဝ်ႉငၢႆႈ ၶႃႈၵေႃႈလႆႈၵိၼ်ၵူႈဝၼ်း။ ပေႃးဝႃႈသူၸဝ်ႈယူႇမိူင်းတႆးတႄႉ ပေႃးမၢၵ်ႇမႆႉမၼ်းဢမ်ႇမီးၵေႃႈ ဢမ်ႇလႆႈၵိၼ်ၼေႃႈ။ မၢၵ်ႇမႆႉၼႆႉ မီးၸွမ်းၶၢဝ်းၸွမ်းၶိင်ႇ ပေႃးဢမ်ႇမႅၼ်ႈၶိင်ႇမႅၼ်ႈၶၢဝ်းၵေႃႈ ဢမ်ႇလႆႈၵိၼ်။ ၵူၺ်းၵႃႈ ၶႃႈယူႇမိူင်းထႆးၼႆႉတႄႉ မၼ်းမီး 12 လိူၼ်ၶႃႈ မၢၵ်ႇမႆႉၼႆႉ။ မၢၵ်ႇမႆႉဢီႈသင်ၵေႃႈယဝ်ႉ ၶဝ်တိုၼ်းသႂ်ႇ ဢဝ်မၢၵ်ႇ 12 လိူၼ်ၶႃႈ။ ဢၼ်ၶႃႈၵိၼ်ၼႆႉ ပဵၼ်ဢီႈယႃသၢမ်မဵဝ်းၼႆၶႃႈၼႃႇ။ ထွမ်ႇလီလီ တွင်းဝႆႉၶႅမ်ႉၶႅမ်ႉ တႅမ်ႈဝႆႉမၢႆဝႆႉၵေႃႈလႆႈ။ ၼိုင်ႈၶႃႈ ဢၼ်ထီႉၼိုင်ႈ ၽၵ်းမီႇႁေႃ။ ၽၵ်းမီႇႁေႃၼႆႉ မႃးပွၵ်ႇပိူၵ်ႇႁႄႉၵေႃႈ ဢဝ်ဢၼ်ၶၢဝ်ၶၢဝ်ၼၼ်ႉၼႃႇ သွႆးသေသေ တမ်လႅဝ်လႅဝ် ယဝ်ႉၵေႃႈ ဝႆႉႁႄႉမွၵ်ႈ 15 မိၼိတ်ႉၼႃႇ။ တမ်လႅဝ်လႅဝ် မီႇႁေႃႇၼႆႉၼႃႇ။ တေၵိၼ်သဵင်ႈၼမ်ၵေႃႈတမ်ၼမ် ၵိၼ်သဵင်ႈၵႄႇၵေႃႈတမ်ၵႄႇ ယူႇတီႈသူၸဝ်ႈၵိၼ်လႆႈၼၼ်ႉၶႃႈ။ ၵိၼ်သၢမ်ၵိပ်ႇၵေႃႈလႆႈ ႁႃႈၵိပ်ႇၵေႃႈလႆႈ သၢမ်ႁူဝ်ၵေႃႈလႆႈ ႁႃႈႁူဝ်ၵေႃႈလႆႈ။ ပေႃးၵိၼ်လႆႈၼမ်ၵေႃႈတမ်ၼမ် ပေႃးၵိၼ်လႆႈၵႄႇၵေႃႈတမ်ၵႄႇ။ ၼိုင်ႈ ၽၵ်းမီႇႁေႃႇ ပွၵ်ႇပိူၵ်ႇၵေႃႈ မႃးသွႆးသႄးသႄး ယဝ်ႉၵေႃႈ တမ်လႅဝ်လႅဝ် ယဝ်ႉၵေႃႈ ဝၢင်းဝႆႉၶႃႈၼႃႇ၊ ဝႆႉႁႄႉ 15 မိၼိတ်ႉ။ ႁႅင်းလႄႈ ပိူၼ်ႈလႆႈဝၢင်းဝႆႉၼႆၼႆႉ သြႃႇဝုၼ်ႇၶဝ်လၢတ်ႈဝႃႈ ၽၵ်းမီႇႁေႃႇၼႆႉ ဢဝ်မႃးသွႆးသႄးသႄး ဢဝ်မႃးတမ်လႅဝ်လႅဝ် ႁႂ်ႈဝၢင်းဝႆႉၼႆႉ ၸင်ႇၵွႆႈဢွၵ်ႇ လိတ်ႉၶႃႈဝႃႈ လိတ်ႉၼင်ႇၵွႆႈဢွၵ်ႇမႃး။ ၵႂၢမ်းမၢၼ်ႈဝႃႈ ဢၼိတိၼ်ႇၼၼ်ႉၼႃႇ ဢၼိတိၼ်ႇ တၶူဝ်းမၼ်းၼႃႇ မၼ်းၸင်ႇၵွႆႈဢွၵ်ႇမႃး။ ပေႃးဝႃႈၵိၼ်ဢူမ်ဢီႈဢူမ်ဢႃ မၼ်းၼၼ်ႉၼႆႉ မၼ်းဢွၵ်ႇပၼ်ၶႃႈ ဢၼိတိၼ်ႇမၼ်းဢွၵ်ႇ ၽုင်ဢၼ်တၶူဝ်းမၼ်း ႁႅင်းမၼ်းၼႆႉ မၼ်းဢွၵ်ႇၶႃႈ။ ပေႃးၶႃႈႁႂ်ႈဢွၵ်ႇ လူဝ်ႇလႆႈပွၵ်ႇဝႆႉ ယဝ်ႉၵေႃႈ သွႆးသႄးသႄး သွႆးသႄးသႄး ၼၼ်ႉၵေႃႈ တမ်လႅဝ်လႅဝ် တမ်ဢွၼ်ႇဢွၼ်ႇ ဝႆႉႁႂ်ႈ 15 မိၼိတ်ႉ မၼ်းၸင်ႇၵွႆႈဢွၵ်ႇ။ မၼ်းၸင်ႇၵွႆႈဢွၵ်ႇ ဢီႈယၢင်ၶႃႈၼႃႇ ဢီႈယၢင် မၼ်းဢွၵ်ႇမႃးၼႂ်းၼၼ်ႉၶႃႈ မၼ်းၸိုမ်းဢွၵ်ႇမႃး မိူၼ်ၸိူင်ႉၼင်ႇပိူၼ်ႈၵႂႃႇ တႅပ်းဢီႈယႃၼႆႉ ယၢင်ၵေႃႈၸိုမ်းဢွၵ်ႇ ၸိုမ်းဢွၵ်ႇတီႈႁဝ်းၵႂႃႇတႅပ်းဢဝ်ၼၼ်ႉ မိူၼ်ႁဝ်းၵႂႃႇတႅပ်းတူၼ်ႈၵူၺ်ႈၼႆၵေႃႈ ယၢင်ၵူၺ်ႈၵေႃႈ ယွတ်ႇတူၵ်း ယွတ်ႇတူၵ်းမိူၼ်ၼၼ်။ ပေႃးဢမ်ႇၵႂႃႇတႅပ်းၵေႃႈ မၼ်းလႆႈယၢင်ၶႃႈ။ ဢၼ်ၼႆႉၵေႃႈ ၽၵ်းမီႇႁေႃႇၵေႃႈ ပေႃးဝႃႈ ပေႃးၵိၼ်ငူပ်ႉငူပ်ႉငပ်ႉ ဢူမ်ဢီႈဢူမ်ဢမ် ၸိူင်ႉၼၼ်ၼႆႉ မၼ်းဢမ်ႇလႆႈဢၵျူဝ်းၶႃႈ။ ပေႃးၶႂ်ႈလႆႈဢၵျူဝ်းၼႆ တေလႆႈပွၵ်ႇၵေႃႈ သွႆးသႄးသႄး တမ်လႅဝ်လႅဝ် ဝႆႉ 15 မိၼိတ်ႉၼႃႇ ၵႃႈၼႆႉၶႃႈ။ ဢၼ်ထီႉသွင် ၼမ်ႉမၢၵ်ႇၽႃႉ။ ဢၼ်ထီႉသၢမ် မၢၵ်ႇၽိတ်ႉလိပ်း မၢၵ်ႇၽိတ်ႉလိပ်းၶႃႈ။ မၢၵ်ႇၽိတ်ႉၶဵဝ်ၵေႃႈလႆႈ မၢၵ်ႇၽိတ်ႉသုၵ်းၵေႃႈလႆႈ။ ၵူၺ်းၵႃႈ လုင်းသြႃႇ မၢၵ်ႇၽိတ်ႉၶဵဝ် ၵိၼ်မၢၵ်ႇၽိတ်ႉၶဵဝ်။ ပေႃးဝႃႈ မီႇႁေႃႇၼၼ်ႉ မၼ်းပဵၼ်ဢီႈယႃ ဢႃႇယုဝတ်ႉထၼ။ မီႇႁေႃႇၼႆႉ ပဵၼ်ဢီႈယႃ ၶႃႈၸိူဝ်ႉယေႃးၵႃႇ ႁႅမ်ပႅတ်ႈၸိူဝ်ႉယေႃးၵႃႇ၊ ၵႃႈပဵၼ်ယေႃးၵႃႇ ၵူၼ်းၵူၼ်းၶိုၼ်ႈၶိုၼ်ႈ၊ ၵႃႈပဵၼ်ယေႃးၵႃႇ ၸဵပ်းတူဝ်ၸဵပ်းၶိင်း၊ ၵႃႈပဵၼ်ယေႃးၵႃႇ သလိူၵ်ႈ၊ ၵႃႈပဵၼ်ယေႃးၵႃႇ ၵိၼ်ႇသႃႇ ၸိူဝ်းၼႆႉ မၼ်းႁၢႆမူတ်းၶႃႈ။ ယေႃးၵႃႇႁူဝ်မဝ်းယဝ်ႉ၊ ယေႃးၵႃႇတႃၽေႉဝႃႈ၊ ယေႃးၵႃႇၶီႈတႃၶေႃႇဝႃႈ၊ ယေႃးၵႃႇႁူဝ်မဝ်းဝႃႈ၊ ယေႃးၵႃႇတူၺ်းတူဝ် လိူတ်ႈလိူဝ်ဝႃႈ၊ ပဝ်ႇဝၢၼ်ဝႃႈ ၸိူဝ်းၼၼ်ႉ မၼ်းပေႉပႅတ်ႈမူတ်းၶႃႈ ပေႃးၵိၼ်ၽၵ်းမီႇႁေႃႇယဝ်ႉ။ ၵႃႈၼႆႉ ဢဝ်မႃးတမ်လေႃးၵၼ်ၶႃႈၼႃႈ။ ၽၵ်းမီႇႁေႃႇ တင်းမၢၵ်ႇၽိတ်ႉလိပ်းၼႃႈ၊ မၢၵ်ႇၽိတ်ႉလိပ်း လုင်းသြႃႇလႆႈၵိၼ်မၢၵ်ႇၽိတ်ႉၶဵဝ်ၼႃႈ သၢမ်လုၵ်ႈ ထိုင်ႁႃႈလုၵ်ႈ။ ပိူၼ်ႈဝႃႈ မၢၵ်ႇၽိတ်ႉၶဵဝ်ၼႆႉ ပဵၼ်ဢီႈယႃႁႅင်းႁူဝ်ၸႂ်ၶႃႈ။ လၢတ်ႈၼႄသူၸဝ်ႈႁေ ပဵၼ်ယႃႁႅင်းႁူဝ်ၸႂ်။ မၼ်းႁဵတ်းႁႂ်ႈႁူဝ်ၸႂ်ႁဝ်းၶႃႈၼႆႉ လိူတ်ႈၼႂ်းႁူဝ်ၸႂ်ႁဝ်းၼႆႉ လႅတ်းသႅဝ်းတႃႇသေႇ လႄႈၵေႃႈ လႄႇလီတႃႇသေႇ။ လိူတ်ႈႁူဝ်ၸႂ် လိူတ်ႈဢၼ်မီးၼႂ်းႁူဝ်ၸႂ်ၼၼ်ႉ မၼ်းပဵၼ်ဢီႈယႃလီလူင်ၶႃႈ မၢၵ်ႇၽိတ်ႉၼႆႉ။ ၵူၺ်းၵႃႈ ယႃႇပေၵိၼ်မၢၵ်ႇၽိတ်ႉႁႅင်ႈၼႃႈ။ မၢၵ်ႇၽိတ်ႉႁႅင်ႈတႄႉ မၼ်းပဵၼ်ဢီႈယႃ။ မၢၵ်ႇၽိတ်ႉႁႅင်ႈၼႆႉ ပဵၼ်ယေႃးၵႃႇထႅင်ႈၵူၺ်းၼေႃႈ။ ပေႃးဢဝ်ပိူၼ်ႈဝႃႈတႄႉ ၵေႃႈ လုင်းသြႃႇၵေႃႈ လႆႈယိၼ်းမႃး သြႃႇဝုၼ်ႇၶဝ်လၢတ်ႈၸိူင်ႉၼၼ်ၵေႃႈ ၶိုၼ်းလၢတ်ႈၸိူင်ႉၼၼ်ၵႂႃႇ။ ပေႃးၶႂ်ႈႁႂ်ႈပဵၼ်ယႃတႄႉ လူဝ်ႇၵိၼ်မၢၵ်ႇၽိတ်ႉလိပ်း။ ขออภัยค่ะ หมายเลขของคุณมีค่าใช้บริการเกินวงเงินต่อเดือน ต้องการเพิ่มวงเงิน โทรดอกจัน 7778 ฟรีค่ะ ၼိုင်ႈ ၽၵ်းမီႇႁေႃ၊ သွင် မၢၵ်ႇၽိတ်ႉလိပ်း တမ်လေႃးၵၼ်လႅဝ်လႅဝ်ၶႃႈၼႃႇ။ ပေႃးတမ်လႅဝ်လႅဝ်ၵေႃႈ ဝိပ်ႇမၢၵ်ႇၽႃႈသႂ်ႇၼႃႇ။ ၼမ်ႉမၢၵ်ႇၽႃႈၼႆႉ ၼိုင်ႈၼမ်ၼိုင်ႈလီဢႃႉ၊ ၼိုင်ႈၼမ်ၼိုင်ႈလီ။ ၶႃႈၼႆႉၶႃႈ ၵိၼ်ၼိုင်ႈဝၼ်းသီႇလုၵ်ႈ ၼမ်ႉမၢၵ်ႇၽႃႈၼႃႇ။ ၼမ်ႉမၢၵ်ႇၽႃႈလၢႆလၢႆၼႆႉ သီႇလုၵ်ႈ ၶဝ်ၵေႃႈဝိပ်ႇသႂ်ႇ။ ပေႃးမီးၶိူင်ႈပမ်ႉၵေႃႈ ဢဝ်ၶိူင်ႈပမ်ႉသႂ်ႇ၊ ဢဝ်ၼမ်ႉသီႇလုၵ်ႈ။ လိူဝ်ၵေႃႈလႆႈယူႇ ယႃႇပေယွမ်းၵႄႈလႄႈ။ ၼမ်ႉမၢၵ်ႇၽႃႈသီႇလုၵ်ႈ ၼိုင်ႈၼမ်ၼိုင်ႈလီ ၵိၼ်ၼမ်ႉမၢၵ်ႇၽႃႈၼႃႇ။ ၵေႃႈ ၵူၼ်းၵေႃႉၵေႃႉလႄႈ မိူၼ်ၵၼ်ယူႇၼႃႇ။ ၶႃႈတႄႉ ၶႃႈၵိၼ်မႃးႁိုင်ယဝ်ႉၼေႃႈ။ ၵိၼ်တူၺ်းၼၼ်ႉၼႃႇ ၽႂ်လႆႈၵျိူၵ်ႈၸိူင်ႉႁိုဝ်ၵေႃႈ ၵူၺ်းၵႃႈ ဢၼ်ဝႃႈႁဵတ်း ပဵၼ်ဢီႈယႃလီၼႆႉ မီးၵႃႈၼႆႉၵူၺ်းၶႃႈ။ ၼိုင်ႈ ၽၵ်းမီႇႁေႃ၊ သွင် မၢၵ်ႇၽိတ်ႉလိပ်း၊ သၢမ် ၼမ်ႉမၢၵ်ႇၽႃႈ။ ႁႂ်ႈၵိၼ်ၸွမ်းၶဝ်ႈၼႃႇ။ ပေႃးႁဝ်းၵိၼ်ၶဝ်ႈၼႂ်ၵေႃႈ ၸၢၼ်ၼၼ်ႉၼႃႇ ၶဝ်ႈႁဝ်းၵိၼ်ၵႃႈၼၼ်ႉ ၸၢၼ်ၼၼ်ႉၼႃႇ ၶဝ်ႈႁဝ်းၵိၼ်ၵႃႈၼၼ်ႉ။ ၶႂ်ႈပဵၼ်ၽၵ်းသင်ၵေႃႈပဵၼ်ၼႃႇ ၽၵ်းၼၼ်ႉၼႃႇ ၽၵ်းၼၼ်ႉ ၶႂ်ႈပဵၼ်ၽၵ်းသင်ၵေႃႈပဵၼ်။ ၵူၺ်းၵႃႈ ဢၼ်ႁဝ်းလူဝ်ႇၵိၼ်ပဵၼ်ယႃၼၼ်ႉ မီးသၢမ်မဵဝ်းၼႆႉ ၼၼ်ႉလႄႈ ဢဝ်ၸၢၼ်ႁႂ်ႈလေႃးၶဝ်ႈႁဝ်းၵိၼ်ၵမ်းလဵဝ်။ ပေႃးႁဝ်းၵိၼ်ၶဝ်ႈယဝ်ႉ ဢမ်ႇၸႂ်ႈ ပေႃးႁဝ်းၵိၼ်ၶဝ်ႈၼႂ် ၵိၼ်ၶဝ်ႈၵႂႃႇ လွင်ႈတွင်ႉဢိတ်းၵႂႃႇၼႃႇ ၵူၼ်းၼမ်ႉမၢၵ်ႇၽႃႈၵႂႃႇၶူပ်းတွင်ႉၵေႃႈ ၵိၼ်ၶဝ်ႈဢၼ် ၵိၼ်ၶဝ်ႈလွင်ႈတွင်ႉဢိတ်းၼႃႇ ၸင်ႇၵွႆႈၵိၼ်မၼ်းၼႃႇ။ ၵိၼ်ၶဝ်ႈႁႂ်ႈမွၵ်ႈသီႇႁႃႈၸွင်ႈ သၢမ်သီႇၸွင်ႈၼႃႇ ယဝ်ႉၸင်ႇၵွႆႈၵိၼ် ဢၼ်ၶႃႈဝႃႈသၢမ်မဵဝ်းၼႆႉ။ ပေႃးၵိၼ်ၸိူင်ႉၼႆၼႆႉ ပဵၼ်ဢီႈယႃလီၶွင်ၶႃႈ။ တူဝ်ၼႆႉ သမ်ႉပေႃးဝဝ်ထူင်ႁူင်ၶႃႈ။ တူဝ်ၼႆႉ ဝဝ်ထူင်ႁူင် ၵႂႃႇလႅတ်းပႆလႅတ်း မၼ်းၼၵ်းတူဝ်ၼၵ်းၶိင်းၼႆႉ ႁၢႆမူတ်းၶႃႈ။ ၼၵ်းတူဝ်ၼၵ်းၶိင်း ႁၢႆမူတ်းၶႃႈ။ ပဵၼ်သၢမ်မဵဝ်းၼႆႉၵူၺ်းၶႃႈ။ ၽၵ်းမီႇႁေႃ ၼမ်ႉမၢၵ်ႇၽႃႈ မၢၵ်ႇၽိတ်ႉလိပ်းၼႃႇ ၵိၼ်ၼိုင်ႈဝၼ်းၼိုင်ႈပွၵ်ႈ ၵိၼ်ၸွမ်းၶဝ်ႈၼႂ်ၼၼ်ႉၶႃႈ။ ပေႃးႁဝ်းၵိၼ်ၶဝ်ႈၼႂ်ၵေႃႈၵိၼ် ပေႃးႁဝ်းၵိၼ်ၶဝ်ႈၼႂ်ၵေႃႈၵိၼ် ၼႆၼႆႉ မၼ်းသူတ်းၸိုၼ်ႈတင်းဝၼ်းၶႃႈ သူတ်းၸိုၼ်ႈတင်းဝၼ်း။ ပေႃးဝႃႈၼမ်ႉမၢၵ်ႇၽႃႈၼၼ်ႉ မၼ်းပဵၼ်ဝီႇတႃႇမိၼ်ႇ G တီႈသုင်လိူဝ်ပိူၼ်ႈ ႁဵတ်းႁႂ်ႈၵူၼ်းႁဝ်း ၵျေႃႇတူဝ်ၵျေႃႇၸႂ် လႅတ်းလႅတ်းသႅဝ်းသႅဝ်းဝႆႉၶႃႈၼႃႇ လႅတ်းလႅတ်းသႅဝ်းသႅဝ်းဝႆႉ။ ဢၼ်ၼႆႉပဵၼ်ဢီႈယႃလီၶႃႈၼႃႇ။ ယႃလီမႃးလူႇပၼ်မိူဝ်ႈၼႆႉတႄႉ မီးၵႃႈၼႆႉၶႃႈ။ ၼိုင်ႈ ၽၵ်းမီႇႁေႃ ပွၵ်ႇပိူၵ်ႇယဝ်ႉၵေႃႈ တမ်လႅဝ်လႅဝ် တမ် ယဝ်ႉၵေႃႈ ဝႆႉႁႂ်ႈ 15 မိၼိတ်ႉ ယဝ်ႉၵေႃႈ ၶိုၼ်းတမ်မၢၵ်ႇၽိတ်ႉသႂ်ႇ မၢၵ်ႇၽိတ်ႉၶဵဝ်ၶႃႈ။ တမ်ႁႂ်ႈ သၢမ်လုၵ်ႈၵေႃႈလႆႈ ႁႃႈလုၵ်ႈၵေႃႈလႆႈ ၵမ်းႁဝ်းမၵ်ႉၽဵတ်း ပေႃးမၵ်ႉၽဵတ်းၵေႃႈ သႂ်ႇၼမ်ၵေႃႈလႆႈ မၵ်ႉဢမ်ႇၽဵတ်းၵေႃႈ သႂ်ႇၵႄႇၵေႃႈလႆႈ။ ၽၵ်းမီႇႁေႃ ပဵၼ်ဢီႈယႃလီၵူႈမဵဝ်း။ မၢၵ်ႇၽိတ်ႉၶဵဝ် ပဵၼ်ယႃႈလိူတ်ႈႁူဝ်ၸႂ်။ ၵမ်းၼႆႉ ၼမ်ႉမၢၵ်ႇၽႃႈ ပဵၼ်ဝီႇတႃႇမိၼ်ႇ G သုင်လိူဝ်ပိူၼ်ႈၼႃႇ။ ၵိၼ်ႁႂ်ႈၼႆၶႃႈ။ ယေႃးၵႃႇ ဢၼ်ၶႃႈဝႃႈမႃးၼၼ်ႉ ႁူဝ်ၶဝ်ႇမႃး ၵွၵ်ႉၵႅၵ်ႉၵွၵ်ႉၵႅၵ်ႉၵေႃႈႁၢႆ၊ ႁူဝ်ၶဝ်ႇၸဵပ်းၵေႃႈႁၢႆ၊ ႁူဝ်မဝ်းၵေႃႈႁၢႆ၊ ၼွၼ်းႁေၵေႃႈ ၼၢၼ်းလပ်းၼႃႇ။ ပိူၼ်ႈလပ်းမူတ်း ႁဝ်းပဵၼ်ၼၢၼ်းလပ်းၼႆၵေႃႈ ၸဵဝ်းလပ်းၼႃႇၶႃႈ။ ပေႃးလပ်းၵေႃႈ လပ်းလီၼႃႇ လပ်းတင်းၶိုၼ်းၼႃႇ။ ၶႃႈၼွၼ်း 8 မူင်း 7 မူင်းပၢႆ 8 မူင်း ၶႃႈၼွၼ်းၼႃႇ။ ပေႃးတိုၼ်ႇမႃးၼႃႇ တိုၼ်ႇမႃးၵၢင်ၼႂ်ၵေႃႈ 7 မူင်း 8 မူင်းမိူၼ်ၵၼ် 7 မူင်းၵႂႃႇၼႆႉ ဢီႈယႃလီၶႃႈၼႃႇ။ တမ်ၵိၼ်ၵူႈဝၼ်းၵူႈဝၼ်းၶႃႈ သူၸဝ်ႈတေႁၼ်ဢၵျူဝ်းၼႆႉ။ ၶႃႈၵိၼ်မႃး 3 ပီယဝ်ႉၼႆႉၼေႃႈ။ ၶႃႈၵေႃႈ မိူဝ်ႈတႄႇၼႆႉ ၶႃႈၵေႃႈၵိၼ်ပဵၼ်ယႃတူဝ်ၶႃႈ။ ၵမ်းၼႆႉ ၶႃႈဝႃႈ ယႃၼႆႉ ပွင်းၵေႃႈပွင်းငၢႆႈ ၵိၼ်ယဝ်ႉၵေႃႈလီတႄႉ ယေႃးၵႃႇၵေႃႈႁၢႆတႄႉၼႆ။ ၶႃႈၵေႃႈမႃးလူႇသူၸဝ်ႈၼႃႈ။ ၶွပ်ႈၸႂ်ၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပိူဝ်ႇထူဝ်းလီၶႃႈၼႆႉ 287 ၼႆႉ ပိူဝ်ႇထူဝ်းလီၶႃႈၼႃႈ၊ ပိူဝ်ႇထူဝ်းလီၶႃႈ၊ လီတင်းသွင်ဢၼ်ၶႃႈ။ ပဵၼ်ပိူဝ်ႇထူဝ်းလီ ပိူဝ်ႇမူင်းၶူၼ်းတင်းသွင်ဢၼ်၊ လီတင်းသွင်ဢၼ်ၶႃႈၼႃႈ။ ၸႂ်ႉလႆႈၶႃႈ၊ ၸႂ်ႉၵေႃႈလီတႄႉတႄႉၶႃႈၼႃႈ။ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ၽႂ်ၶႂ်ႈလႆႈမၢႆၽူင်းလီလီၼႆႉ မႃးသိုဝ်ႉတီႈၶႃႈ။ ၶႃႈၶၢႆမၢႆၽူင်းလီ ၽႂ်ၶႂ်ႈလႆႈၵေႃႈမႃးသိုဝ်ႉ။ ၶႃႈႁဝ်း လပ်ႉလွင်းပၼ်သူၸဝ်ႈ ဝႃႈဢၼ်လီတႄႉတႄႉၼႃႈ။ ပေႃးၵႂၢမ်းမိူင်းမၢၼ်ႈ ပိူၼ်ႈဝႃႈ ဢႃႇမၶၢမ်ႇ၊ ပေႃးပိူၼ်ႈဝႃႈ ဢႃႇမၶၢမ်ႇႁႃႉၼႆ ဢႃႇမၶၢမ်ႇ ဢႃႇမၶၢမ်ႇပၼ်သူၸဝ်ႈဝႃႈ ပဵၼ်ပိူဝ်ႇလီၼႃႈ မၢႆၽူင်းလီၼႃႈ။ မၢႆၽူင်းၼႆႉ ဢယေးယႂ်ႇၼႃႈ၊ လူဝ်ႇၸႂ်ႉဢၼ်လီလီၼႃႈ။ မၼ်းၸွႆႈႁဝ်း ၶိုင်ပွင်ၼႃႈၵၢၼ်တၢင်းငၢၼ်း ႁဵတ်းသၢင်ႈ ၵူႈမဵဝ်းမဵဝ်း၊ ငိုၼ်းၵေႃႈလႆႈလီ ယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း တူဝ်ၵျေႃႇၸႂ်ၵျေႃႇ မီးသတိပိင်ႇၺႃႇ မီးငိုၼ်းမီးၶမ်း ၶွပ်ႈၶူဝ်းမီးၵႂၢမ်းသုၵ်း ၵႂႃႇတၢင်းလႂ်ၵေႃႈလွတ်ႈၽေး။ မၢႆၽူင်းၼႆႉ ပွင်ႇလီ လီၵူႈမဵဝ်းၶႃႈၼႃႈ။ မၢႆၽူင်းၸဝ်ႈၶွင်လၢၼ်ႉ ငိုၼ်းၶဝ်ႈလီတႄႉတႄႉၼႆဝႃႈၼေႃႈ။ ယိၼ်းၸူမ်းၶႃႈ။ မိူဝ်ႈၼႆႉ ၶႃႈႁဝ်း လုင်းသြႃႇၼႃႈ လုင်းသြႃႇမိူင်းလီ ဢဝ်ဢီႈယႃလီ မႃးပၼ်သူၸဝ်ႈ မႃးလူႇသူၸဝ်ႈၼႃႈ။ သူၸဝ်ႈႁဵတ်းၵိၼ်ၼႆႉ မိူဝ်ႈပီၵၢႆၼႆႉႁၼ် ပီၵၢႆပီဢွၼ်ၼႆႉ ၶႃႈ 2 ပီၼႆႉ ၶႃႈဢမ်ႇယူႇလီၶႃႈ၊ ၼိူဝ်ႉၶႃႈပေႃးလမ် ၼႃႈၶႃႈပေႃးလမ်ၼႃႈ။ ၶႃႈၶိုၼ်းၵိၼ်မႃး ၵိၼ်မႃး ပိူၼ်ႈလၢတ်ႈၼႄၶႃႈ ၶႃႈၵေႃႈၵိၼ် ၵိၼ်ၶဝ်ႈၵေႃႈဝၢၼ်ၼႃႇ ၼႃႇ ႁဵတ်းၵိၼ်တူၺ်းလႄႈ ၵိၼ်ၶဝ်ႈဝၢၼ်ၼႃႇၶႃႈ။ ၶႃႈ ၸူမ်းမႃးၶႃႈၼႃႇ။ ယိၼ်းၸူမ်းတႄႉတႄႉၶႃႈ ၵူႈၸဝ်ႈ ၵူႈၵေႃႉ ၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။ သႃႇထု ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။